တၵႃႇႁဝ်းၶဝ် ၼႂ်းဢွၼ်ႇလၢႆး ႁႂ်ႈလႆႈႁူႉႁၼ်ၸွမ်း ႁႂ်ႈလႆႈႁူမ်ၸူမ်းၸွမ်း ဝၼ်းလိူၼ်သီႇမူၼ်းၼႆႉ လႆႈဝႃႈပဵၼ်ဝၼ်းၽြႃးတႅပ်းတတ်းၸႂ်ဝႃႈ တေၶဝ်ႈၶိုၼ်းမိူင်းၼႆ သူၵေႃႈႁဝ်းၵေႃႈ ပၢႆႈၵႂႃႇယူႇ သိုင်ႇတိူင်းမိူင်းၵႆၼႆၵေႃႈ ယႃႇပေလိုမ်းၶိုၼ်းမိူင်းႁဝ်းဢိူဝ်ႈၼေႃႈ။ ၵမ်ႈၽွင်ႈၼႆႉၵေႃႈ ယူႇမိူင်းၵႆႁေၵေႃႈ ၶိုၼ်းမႃးၶိုၼ်းမိူင်းၼႆႉ ယႃႇပေႁဵတ်းၼေႃႈ။ တူၺ်းၽြႃးပဵၼ်ၸဝ်ႈၵေႃႈ ပိူၼ်ႈၼင်ႇၶိုၼ်း ယေႃးၶိင်းမိူဝ်းၶိုၼ်း မိူင်းၸဝ်ႈၵဝ်ႇယူႇၼေႃႈ။ ဢမ်ႇၽၢတ်ႇဝၢၼ်ႈမိူင်းၸဝ်ႈၵဝ်ႇလႆႈယဝ်ႉ ဢၼ်ဝႃႈၼႆႉ တေႃႈလဵဝ် သမ်ႉပေႃးပဵၼ်ထိူၼ်ႇလိုၵ်ႉလူင်ၼႃႇ ၸိူင်ႉၼင်ႇၵႂၢမ်း လုင်းပႃႉၺၢၼ်ႇၶဝ် တႅမ်ႈၵူႈပွၵ်ႈၼႆႉ ယႃႇပေႁႂ်ႈမၼ်းပဵၼ်။ ပေႃးႁဝ်းပၢႆႈပႅတ်ႈ ဝၢၼ်ႈႁဝ်းမိူင်းႁဝ်းၼႆၵေႃႈ ဝၢၼ်ႈႁဝ်းမိူင်းႁဝ်း ဢမ်ႇမီးႁဝ်းယူႇၼႆၵေႃႈ ႁူႉၵႃႈပိူၼ်ႈမႃးယူႇၼႆၵေႃႈ ပဵၼ်မိူင်းပိူၼ်ႈၵူၺ်း။ ႁဝ်းသမ်ႉဝႃႈ ႁဝ်းႁၵ်ႉမိူင်းႁဝ်း ႁဝ်းႁၵ်ႉၶိူဝ်းႁဝ်း ဝႃႈဢဝ်ဢႅပ်ႉဢႅပ်ႉၼႆၵေႃႈ ႁဝ်းသမ်ႉၽၢတ်ႇမိူင်းႁဝ်းၵႂႃႇၼႆတႄႉ ဢူဝ်ႈ မၼ်းၼိတ်ႉၼႃႇ မီးၸိူင်ႉႁိုဝ်။ ၸႃႉၵေႃႈ ႁဝ်းႁူမ်ႈၵၼ်ၶီ လီၵေႃႈ ႁဝ်းႁူမ်ႈၵၼ်ၸၢမ်ႇၼၼ်ႉၼႃႇ။ ႁဝ်းထုၵ်ႇမႃးၺႃးၵၼ် ၵုမ်ႇဢႃးၵူဝ်း ၶႂ်ႈပၢႆႈၽၢတ်ႇမိူင်းၼႆတႄႉၵေႃႈ မၼ်းပေႃးထုၵ်ႇတေႃႇၽြႃးပဵၼ်ၸဝ်ႈၼႆႉ ယႃႇလိုမ်းမိူင်းမၼ်းၸဝ်ႈႁေ တေႃႈယင်းၶိုၼ်းပွၵ်ႈမႃး ပီႈၼွင်ႉတႆးယၢၼ်မိူင်းႁဝ်းၶဝ် ၸိူဝ်းယူႇၵႆမိူင်းၼၼ်ႉၼႆၵေႃႈ ဝူၼ်ႉထိုင်ဝၢၼ်ႈမိူင်းႁဝ်း ဢၼႃႇၵၢတ်ႈဝၢၼ်ႈမိူင်းႁဝ်းၼၼ်ႉ ပေႃးႁဝ်းဢမ်ႇမီးၼႆၵေႃႈ ႁူႉၵႃႈ တၢင်ႇၸိူဝ်ႉတၢင်ႇၶိူဝ်း တီႈၶဝ်ႈမႃးယူႇၼၼ်ႉၼႃႇၼေႃႈ။ ၵွပ်ႈၼႆ ႁဝ်းၵေႃႈယူႇၼႂ်းမိူင်းႁဝ်း ႁဝ်းၵေႃႈလူဝ်ႇၽႄႈၶိူဝ်းႁဝ်း မိူင်းႁဝ်း လူဝ်ႇၽႄႈတိူၼ်း။ ၼႆၵေႃႈ ဢဝ်လွင်ႈလိူၼ်သီႇမူၼ်း မႃးလၢတ်ႈၼႄႁေ ၼႆၵေႃႈ မီးယူႇတီႈၵႆၼႆၵေႃႈ ယႃႇပေလိုမ်း ဝၢၼ်ႈမိူင်းၸဝ်ႈၵဝ်ႇ ယႃႇပေလိုမ်းၸိူဝ်ႉၶိူဝ်းၸဝ်ႈၵဝ်ႇ ယႃႇပေလိုမ်း ၽႃႇသႃႇသႃႇသၼႃႇၸဝ်ႈၵဝ်ႇၼႆ ႁဝ်းၸဝ်ႈသြႃႇသုၶမ်း ဢဝ်ၶေႃႈၵႂၢမ်းမဵတ်ႉတႃႇ သွၼ်းယၢမ်းထိုင်မႃးပၼ် ၵူႈၵေႃႉၵူႈၵူၼ်း ႁႂ်ႈလႆႈမႃးထွမ်ႇငိၼ်း လွင်ႈပိုၼ်းလိူၼ်သီႇမူၼ်းၼႆႉၼေႃႈ ႁႂ်ႈလႆႈမီးတူဝ်ၵတ်းယဵၼ် ၸႂ်ၵတ်းယဵၼ် တူဝ်သိူဝ်းသႃႇ ၸႂ်သိူဝ်းသႃႇ မင်ႇၵလႃႇတဵမ်ထူၼ်ႈ ႁႂ်ႈလႆႈမူၼ်ႈၸႂ်ၵႂႃႇ ၵူႈၵေႃႉၵူႈၵူၼ်း သေၵမ်းလူၺ်ႈတႃႉၼေႃႈ။ ၼိပ်ႉပႃႇၼသ်သ ပၸ်ႉၸယေႃး ႁေႃးတု။ သႃႇထု သႃႇထု သႃႇ